ပီႈၽႅၼ်ႉႁၢၼ်း ပဵၼ်သင်လႄႈ မႃးပၼ်တၢင်းယၢပ်ႇၽိုတ်ႇႁဝ်းယူႇ။ ၶႂ်ႈႁႅမ်ၵေႃႈႁႅမ်တၢႆသေလႄႈ ၽိူဝ်ႇတၢင်းမီးဢသၢၵ်ႈသီႇယူႇ။ တၢႆၵွၼ်ႇၼႆ တေလီၵွၼ်ႇဢိူဝ်ႈ။ မိူၼ်ၼင်ႇၼၢင်းႁိူၼ်းၶမ်းထၢင်ႇၼၼ်ႉ ႁဝ်းၼႆႉ ဢမ်ႇၸႂ်ႈၽီၽျႃးထွၼ်း။ ယႃႇပေမႃးလူမ်ႉယဝ်ႉယူႇယဝ်ႉ။ တီႈၼႂ်းထမ်ႈၼႆႉ လိူဝ်သေၽီၽျႃးထွၼ်းယဝ်ႉ တေမီးၽႂ်ထႅင်ႈ။ ၸဝ်ႈၼၢင်းႁိူၼ်းၶမ်း ဝႆႉၸႂ်ယဵၼ်ယဵၼ်သေ ထွမ်ႇႁဝ်းၵွၼ်ႇလႄႈ။ တႃႇတေၸွႆႈထႅမ်ၸဝ်ႈလုၵ်ႈယိင်းၶႃႈလႆႈၼႆႉ လိူဝ်သေၽူႈမီးမုၼ်ၵမ်ပႃႇရမီႇယႂ်ႇ ၸိူင်ႉၼင်ႇသူၸဝ်ႈ တေဢမ်ႇမီးၽႂ်လႆႈယဝ်ႉၶႃႈ။ သင်ၸိူဝ်ႉဝႃႈ ၸၢႆးဢွၼ်ႇၵႂႃႇႁႃႁၼ် ႁွင်ႉမႃးပၼ်ၶိုၼ်းလႆႈ လုၵ်ႈယိင်းႁၵ်ႉႁဝ်းၸဝ်ႈၼႆၸိုင် မိူၼ်ၼင်ႇဢၼ်ႁဝ်းၸဝ်ႈလႆႈပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉ တေႁဵတ်းသၢင်ႈပၼ်ၸွမ်းၵမ်းလဵဝ်ယူႇယဝ်ႉ။ သင်ၸိူဝ်ႉဝႃႈ ဢၼ်ႁဝ်းလၢတ်ႈၼႆႉ ၸဝ်ႈယိင်းဢမ်ႇယုမ်ႇၼႆၵေႃႈ ယူႇဝႆႉတီႈၼႂ်းထမ်ႈၼႆႉၵူၺ်းလႄႈ တေမိူဝ်းတၢင်ႇလၢတ်ႈၼႄတီႈၸဝ်ႈပေႃႈၸဝ်ႈယိင်း။ ၸဝ်ႈယိင်းဢမ်ႇယုမ်ႇယမ်သေလႄႈ ဢမ်ႇယွမ်းၽွမ်ႉမႃးၸွမ်း။ ႁဝ်းတႄႉမီးၼႃႈၵၢၼ် တႃႇတေသိုပ်ႇၶၢဝ်းတၢင်း ၵႂႃႇဢဝ်ၼမ်ႉၼူမ်းမႄႈၽၢႆး။ ၸဝ်ႈၸၢႆးၼႆႉ ပေႃးဝႃႈဢမ်ႇၸႂ်ႈၽီၽျႃးထွၼ်းၼႆ ၶႃႈၼၢင်းယွၼ်းပိုင်ႈဢိင် ၸွႆႈထႅမ်ၶႃႈၼၢင်းဢိတ်းၼိုင်ႈ။ ၼႆႉ ႁဵတ်းၸိူင်ႉၼႆလႄႈ ၸဝ်ႈၸၢႆးလႄႈၸဝ်ႈယိင်း ဢွၼ်ၵၼ်ဢွၵ်ႇၵႂႃႇၼႂ်းထမ်ႈၼႆႉ ဝႆးဝႆးသေယဝ်ႉ။ ၼႃႈၽီတႄႉ တေၽၢၼ်ႇသၢင်း ႁၢင်ႈၽၢင်ၸဝ်ႈယိင်း တေယူႇၵႂႃႇၼႂ်းထမ်ႈၼႆႉသေ ပႆသင်ႇသွၼ် ဢၢႆႈၽီၽျႃးထွၼ်းၶႃႈဢေႃႈ။ ၵမ်းၵွၼ်ႇ ၼႃႈၽီတေတူၺ်းဝႆႉ ႁၢင်ႈၽၢင်ၸဝ်ႈယိင်းလီလီၼႃႈ၊ ၵူဝ်မၼ်းမိူၼ်။ တူၺ်းလူး တူဝ်ၶိင်းၼႃႈၽီၼႆႉ ၸွင်ႇမၼ်းမိူၼ်ၸဝ်ႈယိင်းႁိုဝ်။ ႁိူၺ်း ၶူမ်းၵႂႃႇတင်းတူဝ်ယဝ်ႉ သင်ၵေႃႈဢမ်ႇႁူႉ။ ႁိူၺ်း မႆႈၵေႃႈမႆႈၼႃႇ ပွတ်းၶႅပ်းၵူၺ်းဢႃႈ။ ယႃႇပေႁဵတ်း ၽူႈယိင်းပိူၼ်ႈလႆႈႁဵတ်းၸိူင်ႉၼၼ်။ သဵင်ၼႃႈၽီ တုင်းမိူၼ်သဵင်ၽူႈၸၢႆးယူႇလူး။ ႁဵတ်းႁႂ်ႈမိူၼ်သဵင်ၶႃႈၼႆႉ ဢမ်ႇလႆႈၶႃႈႁႃႉ။ ႁႃး ပႆႇမိူၼ်ႁႃႉ။ ၸဝ်ႈယိင်းတႄႉ ၵႂႃႇၸွမ်းၸဝ်ႈၸၢႆးသေလႄႈ ၵႂႃႇလႄႈ ယႃႇပေမႆႈၸႂ်။ ဢၢႆႈၽီၽျႃးထွၼ်းၼႆႉ ၼႃႈၽီတေၶတ်းၶိုင်ၼႃႇ။ ၸၢၵ်ႈတၢၼ်ႇၶႃႈၼၢင်းၼႆႉ ပေႃးဝႃႈမီးၸဝ်ႈၸၢႆးမႃးၸွႆႈၼႆတႄႉ တေသုတ်းသဵင်ႈၵႂႃႇတီႈၼႂ်းမိုဝ်းဢၢႆႈၽီၽျႃးထွၼ်းၼၼ်ႉၵူၺ်းယဝ်ႉ။ ပေႃးဝႃႈၵေႃႉၼိုင်ႈတူၵ်းတၵ်းယၢပ်ႇၽိုတ်ႇၼႆၵေႃႈ ၵေႃႉၼိုင်ႈတေလႆႈၸွႆႈထႅမ်ၼၼ်ႉၼႃႇ။ ပေႃးၸဝ်ႈပေႃႈႁူႉဝႃႈၶႃႈၼၢင်းလွတ်ႈဢွၵ်ႇမႃးၸိူင်ႉၼႆ ၸဝ်ႈပေႃႈတေယိၼ်းၸူမ်းတႄႉၼၼ်ႉၶႃႈယဝ်ႉ။ ပေႃးၶိုၼ်းမိူဝ်းႁွတ်ႈၽႅဝ်တီႈၼႂ်းႁၢင်ႈႁေႃ ၶႃႈၼၢင်းတေၸႂ်ႉၸဝ်ႈပေႃႈၶႅပ်းပၼ်သူးလၢပ်ႈၸဝ်ႈၸၢႆးၼမ်ၼမ်ၶႃႈ။ လွင်ႈသူးလၢပ်ႈၼၼ်ႉၵူၺ်းယဝ်ႉ ယၢပ်ႇၸႂ်ၼႃႇ။ ပဵၼ်သင်ၶႃႈလႃႇ။ မိူဝ်ႈႁဝ်းတေမႃး ၸဝ်ႈပေႃႈသူလၢတ်ႈ ပေႃးၽႂ်ၸွႆႈထႅမ်လႆႈလုၵ်ႈယိင်းသၢဝ်မၼ်းၼႆၵေႃႈ မၼ်းတေယုၵ်ႉယွင်ႈပၼ်ၼႆဢိူဝ်ႈ။ မိူဝ်ႈလဵဝ် ၸဝ်ႈၸၢႆးႁၼ်ႁၢင်ႈၽၢင်ၶႃႈၼၢင်း ႁၢင်ႈႁၢႆႉဝႆႉၶႃႈႁႃႉ။ ၼမ်ႉၸႂ်ၶႃႈၼၢင်းၼႆႉ မိူၵ်ႈလိူင်ႇဝႆႉၶႃႈႁႃႉ။ တၢင်းႁၢင်ႈလီၼၢင်းႁိူၼ်းၶမ်းၼႆႉ ဢမ်ႇမီးတီႈသႄႉတီႈၼႄးသင်။ လွင်ႈဝႃႈၼမ်ႉၸႂ်သူၼၢင်း ၸိုၼ်ႈသႂ်ယူႇၵေႃႈ ႁဝ်းႁၼ်ထိုင်ယူႇ။ ပေႃးၸိူင်ႉၼၼ် မီးလွင်ႈၶမ်ၸႂ်သင်ၶႃႈလႃႇ။ မိူဝ်ႈတၢင်း မိူဝ်ႈႁဝ်းပႆႇၽႅဝ်မႃးတီႈၼႆႈၼၼ်ႉ။ ၸဝ်ႈၸၢႆးၵွႆၶႄႉၶဵင်ႇယိင်းလဝ်ႈၼၼ်ႉ ၸဝ်ႈၸၢႆးၶႂ်ႈလႆႈၼၢင်းႁေႃသဝ်လဵဝ်လႄႈ ၵွႆၶႄႉၶဵင်ႇၶႃႈႁႃႉ။ ဢမ်ႇၼၼ် ထွမ်ႇၵႂၢမ်းၸဝ်ႈပူႇယႃႈသေသေၵႂႃႇၶႃႈႁႃႉ။ ႁဝ်းမေႃတွပ်ႇ ၸင်းၵေႃႈ ႁဝ်းမေႃၸင်းၽႂ်။ ဢမ်ႇမေႃၸင်းၼႆၶႃႈႁႃႉ။ လွင်ႈႁၵ်ႉၶႃႈလူး ဢမ်ႇမေႃႁၵ်ႉၶႃႈႁႃႉ။ ႁဝ်းမေႃတွပ်ႇ။ ၶႃႈၼၢင်းဢမ်ႇတွၼ်ႉယၢမ်ႈတွပ်ႇထဵင်ၵႂၢမ်းၸဝ်ႈပေႃႈၸဝ်ႈမႄႈလႄႈ ၶႃႈၼၢင်းတႄႉ တေထွမ်ႇဢဝ်ၵႂၢမ်းၸဝ်ႈပေႃႈဝႆႉၶႃႈ။ ဢၢႆႈၽယႃးထွၼ်ၼႆႉၵေႃႈ ပဵၼ်ဢၼ်မႃး ၶႃႈၼႃႇဝႃႈ။ ငဝ်ႈသီႇတၢႆပၢႆသီႇလူး။ ႁၵ်ႉဢိူဝ်ႈ ပႅင်းဢိူၺ်း ၼွၼ်းၵူၼ်းၼႃႇယဝ်ႉယဝ်ႉ။ လႆႈႁၼ်မႃးၼွင်ႉယုမ်ႉၸိူင်ႉၼႆ ပီႈၽယႃးထွၼ် သိူဝ်းသႂ်တႄႉယဝ်ႉ။ ပီႈၽယႃးထွၼ်။ ႁိူၺ်း သဵင်ၽႂ်ၼႆႉ၊ သဵင်ၵူၼ်းၸၢႆးၵေႃႉလႂ် ႁတ်းၶဝ်ႈမႃးတီႈယူႇဢၢႆႈၽယႃးထွၼ်။ ၼွင်ႉပဵၼ်ဝတ်းလႄႈ သဵင်ၼွင်ႉႁၢၵ်ႇၵူၺ်းဢေႃႈ။ ၼွင်ႉႁၼ်ၶႃႈ မၼ်းပေႃးယူႇလီၼႆႁႃႉ။ ပေႃးၸိူင်ႉၼၼ် ပီႈၽယႃးထွၼ်ၵေႃႈ တေယူတ်းယႃပၼ်ၼႃႈ။ ယႃႇပေၵူဝ်သင်ၶႃႈ၊ တႃႇပီႈၽယႃးထွၼ်ယိပ်းလႆႈၼၼ်ႉ ၼွင်ႉၶွင်ႉပၼ်ယဝ်ႉလႄႈ ဢမ်ႇပဵၼ်သင်ယဝ်ႉၶႃႈ။ ၼွင်ႉႁၼ်ၶႃႈ ပွင်ႇၸႂ်ၼႂ်းတႃႁၵ်ႉပီႈၽယႃးထွၼ် ယဝ်ႉ ၸွင်ႇၸႂ်ႈႁေ။ ၵူၼ်းႁၢင်ႈလီမိူၼ်ၼင်ႇပီႈၽယႃးထွၼ်ၼႆႉ တေၵႂႃႇႁႃတီႈလႂ်ၶႃႈၼႃႇ။ ပေႃးၸိူင်ႉၼၼ်တႄႉ ပီႈၽယႃးထွၼ် တေလႆႈမီးၵမ်းၼႆႉယဝ်ႉ။ ၵူၺ်းၵႃႈ မီးယူႇလွင်ႈၼိုင်ႈၶႃႈၼႃႇ၊ ပီႈတေလႆႈလမ်းယွမ်းၼွင်ႉႁႂ်ႈလႆႈၼၼ်ႉယဝ်ႉ။ ႁိူၺ်း ပီႈၽယႃးထွၼ် ႁဵတ်းဢမ်ႇလႆႈၼႆႉ ဢမ်ႇမီးဢီႈသင်ၼႃႇ။ ၵူၺ်းၵႃႈဝႃႈ လူဝ်ႇႁႂ်ႈၶေႃႈၵႂၢမ်းၼွင်ႉမၼ်ႈၵိုမ်းၵူၺ်း။ တိုၼ်းမၼ်ႈၶႃႈဢေႃႈ။ ပေႃးပီႈလမ်းၶိုၼ်းလႆႈၼႆတႄႉ ၼွင်ႉတေၶၢမ်ႇႁႂ်ႈမႄးပီႈၽယႃးထွၼ် ယူႇၸွမ်းပီႈတီႈၼႆႈ တေႃႇၸူဝ်ႈၶႃႈယဝ်ႉ။ ပေႃးၸိူင်ႉၼၼ်တႄႉ ဢမ်ႇလူဝ်ႇပႂ်ႉၶႂ်ႈယၢမ်းသင်ယဝ်ႉ။ သူပဵၼ်ၵႅၼ်ႇၶႅင်လႃႇ၊ ႁႂ်ႈလမ်းသူသမ်ႉပေႃးၶိုၼ်းၼၼ်ႉယဝ်ႉ။ မႂ်းပဵၼ်ၽႂ်၊ မႂ်းၵႃႈၵႃႈႁိုဝ်၊ ႁတ်းမႃးယွႆႈယွၵ်ႇၵဝ်လိူင်ႈၼႆႉ။ ဢၢႆႈၽယႃးထွၼ်၊ ဢၢႆႈႁူဝ်ၸႂ်သုင်၊ ဢၢႆႈတၢင်ၼႃႈႁုပ်ႈ။ ဢေႃႈ ႁတ်းမႃးဝႃႈၵၼ်ယူႇႁႃႉ။ ထၢင်ႇတႄႉ ၵမ်းၼႆႉ ၵဝ်တၢႆတႄႉတႄႉယဝ်ႉ။ ၵဝ်ထၢင်ႇဝႃႈ မႂ်းပဵၼ်ၽူႈၵတ်ႉၶႅၼ်ႇၼႃႇ၊ ႁွႆးဝႃႈ ပဵၼ်ၽီလူႇ ၽီယွင်ႇ ၽီဢမ်ႇလႆႈလွင်ႈ။ လႆႈလွင်ႈႁိုဝ် ဢမ်ႇလႆႈလွင်ႈႁိုဝ် ပေႃးမႂ်းမီးၼွင်ႉယိင်း ပၼ်ၵဝ်ႁဵတ်းၼွင်ႉၶူၺ်မႂ်းတူၺ်းလႄႈ။ မႂ်းဢဝ်တၢင်းႁႂ်ႈၶႃႈၵေႃႈဝႆႉလႄႈယဝ်ႉ။ ပေႃးဝႃႈမႂ်းဢမ်ႇလၢတ်ႈၼႄၵဝ်တႄႉ ၵဝ်တေၽဝ်မႂ်းပႅတ်ႈၵမ်းလဵဝ်ယဝ်ႉ။ ၵဝ်ၼႆႉၼႃႇ ၼၢႆးငိုၼ်းၶမ်း ၼၢႆးငိုၼ်းၶမ်းဢၼ်ၸႅတ်ႈၼႆႉ ၵႂႃႇၸေႃႇၸွမ်းၸဝ်ႈၸၢႆးယဝ်ႉ။ ဢေႃႈ မႂ်းၼႆႉ ႁဵတ်းႁႂ်ႈၼၢႆးငိုၼ်းၶမ်းၵႂႃႇႁၢႆၵႂႃႇ ယဝ်ႉၵေႃႈၽၢၼ်ႇႁႃၼၢႆးငိုၼ်းၶမ်းသေ မႃးယဝ်ႉယွၵ်ႇၵဝ်လဵၼ်ႈ ၶူးၶီႈမႂ်းၵႂႃႇ။ မိူဝ်ႈပၢႆၵဝ်ႇၵေႃႈ တေဢမ်ႇဝူၼ်ႉၵၼ်လႄႈၵွၼ်ႇၼႃႈ။ ဢၢႆႈၽီၽႅတ်ႈထူၼ်း ယွၵ်ႇၼႃႈ။ ငၢႆး ပၼ်ႇၵဝ်တႄႉယူႇၼႃႈ။ သင်ၵေႃႈဢမ်ႇယၢတ်ႇတႄႉ ငႅၼ်ႉၸွၼ်ႈဢဝ်ၵဝ်။ ဢဝ် ၸွၵ်းၵူၼ်းဢႃႈမႃး ပႆၽဵမ်ႇ ၺႃးၼမ်ဢႃႈ ၵတ်ႉၵႃႈပိူင်တိင်ႇဢႃႈ။ ဢူဝ်း ၸႂ်ႈ ၵေႃႈၸူႉၽိတ်း။ ဢၼ်ၼႆႉလူး မႂ်းၵေႃႈ မီးယူႇတီႈလႂ်ယဝ်ႉ။ ၶိုၵ်ႉဝႃႈ ၶိုၵ်ႉဢႃႈ ၵေႃႈတေပၢႆႈၽီ ယႃႇထွၼ်မၼ်းယဵပ်ႇ ၼင်ႈသၼၢမ်ဢႃႈ ၵတ်ႉၵႃႈပိူင်တိင်ႇဝႃႈၼႆ။ ဢူဝ်း ၵဝ်ၼႆႉၵေႃႈ တႄႉဝႃႈ ပိူၼ်ႈပဵၼ်ၽီဝႃႈ ၵဝ်ၵေႃႈ ပဵၼ်ၽီဝႆႉၵဝ်။ ႁႃႉ ဢၢႆႈၽီၽႅဝ်ထူၼ်းၼႆႉ မၼ်းႁူႉလွင်ႈၵဝ်ဢေႃႈ ၵဝ်မီးလွင်ႈၵတ်ႉၶႅၼ်ႇဢေႃႈ။ ၶိူင်ႈၵတ်ႉၶႅၼ်ႇ ဢူဝ်း ၶိူင်ႈၵတ်ႉၶႅၼ်ႇၼၼ်ႉၼႆႉ မၢၵ်ႇမၼ်း လွင်ႈၵႂႃႇၵမ်းၼႆႉ ၽီၽႅဝ်ထူၼ်းတႄႉ မီးလႂ် မီးလႂ်ၵမ်းၼႆႉ မႃး မီးလႂ်ၵမ်းၼႆႉ မႃးၵေႃႈမႃး ၽီၽႅဝ်ထူၼ်းၼႆႉ။ ဢၼ်ၼႆႉလူး မႂ်းၵေႃႈ မီးယူႇတီႈလႂ်ယဝ်ႉ။ ဢေႃႈ မႃးၵေႃႈၼၼ်ႉၼႃႇ ႁႃႉၵမ်းၼႆႉ မၼ်းၵူႈလွင်ႈမၼ်းၵႂႃႇမူတ်း။ ဢူၺ်း ၸွင်ႇမႃးပႄႇလူမ်းမႃးဢိူဝ်ႈ။ ပဵၼ်ၽႂ် ၽႂ်မႃးပိုၼ်းၵဝ် ဢွၵ်ႇမႃးလႄႈ။ ၸွင်ႇၶႅပ်းမႃး မႃးၼႆႉၵမ်းၼႆႉ ၽီၽႅဝ်ထူၼ်း။ မႃးၵမ်းၼႆႉ ၵမ်းၼႆႉ ၶိူဝ်းၵတ်ႉၶႅၼ်ႇၵဝ် ၽၵ်းၵူႈ မႃးထႅင်ႈလူး။ ၼႄႈ မႂ်းပဵၼ်ၽၵ်းငႄႈၵွၼ်ႇၼႃႇ။ ၵႃႇထႃႇၼႆႉ မၼ်းပိူင်မူဢႃႈ ပဵၼ်ၼင်ႇပဵၼ်ၼင်ႇ မႅင်ႇဝေႃးတႄႉၼၼ်ႉၵေႃႈ မၼ်းၵေႃႈ ႁူႉလွင်ႈမႃးၵႂႃႇ။ ႁႃႉ ယူႇၼႆႉၼႃႇ။ မႃးလႄႈ။ ၶိုၼ်ႈမႃးလႄႈ ပေႃးမႂ်းႁၢႆႉၵေႃႈ။ လူင်းမႃးၼႃႇ ပေႃးမႂ်းႁၢႆႉ။ ပေႃးမႂ်းႁၢႆႉၵေႃႈ ၶိုၼ်ႈမႃးလႄႈ ဢၢႆႈၽီလူး။ မႂ်းမေႃလၵ်ႉႁဵတ်းႁၢႆႉၽၢႆႇလင်ပိူၼ်ႈၵူၺ်း ဢမ်ႇၸႂ်ႈႁႃႉ။ ႁႃႉ မႂ်းပႆႇႁူႉလွင်ႈမၼ်းယဝ်ႉ လၵ်ႉႁဵတ်းၽၢႆႇလင်ပိူၼ်ႈၼႆႉ ၶိုၵ်ႉၵႃႈႁိုဝ်ၼႆ။ ပေႃးမႂ်းႁၢႆႉၵေႃႈ ၶိုၼ်ႈမႃးလႄႈ။ ၼႆဝႃႈ မႃးၵတ်ႉၶႅၼ်ႇၼႃႇ မႂ်းသမ်ႉလူဝ်ႇပၢႆႈၵႂႃႇႁႅင်းလႃႇ ႁႃႉ လူင်းမႃးၼႆလႄႈ။ ၶိုၼ်ႈမႃးလႄႈ ဢၢႆႈၽီလူး။ ဢၢႆႈၽီၽႅဝ်ထူၼ်း ၶီႈဢၢၼ်ႇ လူင်းမႃးလႄႈ။ ႁိူၺ်း လႆႈဢိူဝ်ႈ။ မႂ်းလႆႈႁူႉလွင်ႈၵဝ်ယဝ်ႉ ၵဝ်တေၽဝ်မႂ်းပႅတ်ႈ။ ၵမ်းၵွၼ်ႇ။ ၵမ်းၵွၼ်ႇ ဢီႈသင်မႃးထႅင်ႈလႃႇ ဢၢႆႈၽီလူး။ ၵွမ်ႈပႆႇတႃႉ ၵွမ်ႈပႆႇတႃႉ ၵဝ်တိုၵ်ႉႁိူဝ်ႉၼႃႇ။ လပ်းတႃမႂ်း ၵူၺ်းၵမ်းၼိုင်ႈၼႃႇ။ လႆႈဢိူဝ်ႈ။ ႁူႉလွင်ႈမႂ်းၵႂႃႇ ၵမ်းၼႆႉတႄႉ။ ဢေႃႈ မႃးႁတ်းမႃးယွၵ်ႇလႄႈ တူဝ်ႁႃႉ ဢၢႆႈၽီလူး။ မႂ်းလႆႈႁူႉလွင်ႈၵဝ်ယူႇ။ ဢၢႆႈၽီလူး မႂ်းႁၢႆႁူဝ်မႂ်းၵွၼ်ႇၼၼ်ႉလႃႈယဝ်ႉ။ ပေႃးမႂ်းႁၢႆၵေႃႈ ဢွၵ်ႇမႃးလႄႈ။ ဢေႃႈ မႂ်းမီးယူႇတီႈၼႆႈႁႃႉ။ ၸၢႆးပွၼ်းဢိူၺ်း။ ဢၢႆႈၽီလူး မႂ်းၵႂႃႇတၢင်းလႂ်ယဝ်ႉ ဢွၵ်ႇမႃးလႄႈ။ ၼႆႉတႄႉ မႂ်းတေႁူႉလွင်ႈၵဝ်ၼၼ်ႉယဝ်ႉ။ ဢၢႆႈၽီလူး ဢၢႆႈဢမ်ႇလႆႈလွင်ႈ မေႃလၵ်ႉႁဵတ်းႁၢႆႉၽႂ်လႂ်မူတ်းၵူၺ်း။ တၢင်းၵတ်ႉၶႅၼ်ႇတႄႉၵေႃႈ ဢမ်ႇမီးသင်သေလွင်ႈ။ မႂ်းတေလႆႈႁူႉလွင်ႈၵဝ်ယူႇ။ ဢၢႆႈၽီလူး မႂ်းမီးယူႇတၢင်းလႂ်ယဝ်ႉ။ ပေႃးဝႃႈမႂ်းႁၢႆႉၵေႃႈ ဢွၵ်ႇမႃးလႄႈ။ ၵဝ်တေၽဝ်မႂ်း ႁႂ်ႈပေႃးပဵၼ်ထၢၼ်ႇပႅတ်ႈၵမ်းလဵဝ်ၼၼ်ႉယဝ်ႉ။ ဢၢႆႈၽီၽျႃးထွၼ်းငိူဝ်ႈ ဢၢႆႈၶီႈဢုပ်ႇဢိူဝ်ႈ။ ယႃႇပေဝႃႈ တေဢဝ်ၵဝ်ႁဵတ်းထၢၼ်ႇႁေလႃႈ။ ၵဝ်ယူႇသိူဝ်ႇႁူမႂ်းၵေႃႈလႆႈၵွၼ်ႇဢိူဝ်ႈ။ ဢွၵ်ႇမႃးလႄႈ ပေႃးမႂ်းႁၢႆႉၵေႃႈ။ ဢွၵ်ႇမႃးလႄႈ။ ႁိူဝ်းတီႈၼၼ်ႈယဝ်ႉ။ မႂ်းၵေႃႈၼႆႉႁိူဝ်း၊ ၵဝ်ၵေႃႈႁိူဝ်းဢႃႈ။ မႂ်းထၢင်ႇဝႃႈ မႂ်းလႆႈပၢႆႈၵႂႃႇပူၼ်ႉႁႃႉ။ ၸဝ်ႈၸၢႆး ၸဝ်ႈၸၢႆး ၸွႆႈၼိုင်ႈ ၸွႆႈၼိုင်ႈ ၽီၽျႃးထူၼ်ႈၼိုင်ႈၶႃႈ။ ၸဝ်ႈၸၢႆး ၸဝ်ႈၸၢႆး ၸွႆႈၼိုင်ႈ ၸွႆႈၼိုင်ႈ ၽီၽျႃးထူၼ်ႈၼိုင်ႈၶႃႈ။ ၽီၽျႃးထူၼ်ႈမီးလႂ်။ ပုၼ်ႉႁႃႉၼႆႉ မႃးပုၼ်ႉႁႃႉၼႆႉ။ ၸဝ်ႈၸၢႆး ၸဝ်ႈၸၢႆးၼႆႉႁႃႉ။ ၵဝ်ႁူႉတႄႉ ၸဝ်ႈၸၢႆးႁူဝ်လၢႆးၵူၺ်းဢိူဝ်ႈ။ ၽီၽျႃးထူၼ်ႈၼႆႉပဵၼ်မႃး။ ၸႂ်ႈယဝ်ႉ။ ပေႃးဝႃႈၽႂ်ပဵၼ်ၽူႈၶဵၼ်ၽီၽျႃးထူၼ်ႈၼႆတႄႉ ၶီႈမၼ်းၵူၺ်းၵေႃႈ တေဢမ်ႇဝႆႉၵိုတ်း။ ႁႅမ်တၢႆပႅတ်ႈမူတ်းမူတ်းၼၼ်ႉယဝ်ႉ။ ဢမ်ႇတွၼ်ႉယွမ်းၵၢၼ်ႉၽႂ်သေပွၵ်ႈ။ ပေႃးမၼ်းၵၢၼ်ႉၼႃႇလူး။ ပေႃးၵေႃႈၵၢၼ်ႉမႂ်းတႄႉ ႁႅမ်ၵေႃႈတၢႆပႅတ်ႈလႄႈ။ ပေႃးမႂ်းၵၢၼ်ႉၵေႃႈတႄႉ ၵေႃႈတေဢမ်ႇဝႆႉၵိုတ်းသင်သေၵေႃႉၼၼ်ႉယဝ်ႉ။ လီယဝ်ႉ မႂ်းၵေႃႈပဵၼ်ၽူႈၵတ်ႉၶႅၼ်ႇၶေႃႈၼိုင်ႈ။ ပေႃးၵဝ်ၵၢၼ်ႉၼႆ ႁႅမ်ႁဝ်းတၢႆပႅတ်ႈမူတ်းမူတ်းလႄႈ။ ပေႃးဝႃႈမႂ်းၵၢၼ်ႉၵေႃႈတႄႉ ၵဝ်ဢမ်ႇႁႅမ်မႂ်းတၢႆၼင်ႇၵဝ်ႇ။ မႂ်းတေလႆႈႁဵတ်းလုၵ်ႈၼွင်ႉတပႄးၵဝ်ၵႂႃႇတေႃႇၸူဝ်ႈ။ ယဝ်ႉၵေႃႈ မႂ်းတေဢမ်ႇလႆႈႁဵတ်းလွင်ႈမိူင်းလိူင်ႇၼိူဝ်ပိူၼ်ႈ။ လွင်ႈတႃႇၸိူင်ႉၼႆတႄႉ ဢၢႆႈၽီၽျႃးထူၼ်ႈ လႆႈၸႂ်တႄႉတႄႉယဝ်ႉ။ ပေႃးၸိူင်ႉၼၼ်တႄႉ ဢမ်ႇလူဝ်ႇပႂ်ႉၶႂ်ႈႁၢမ်ႈသင်ယဝ်ႉ။ ၶူၼ်ယႂ်ႇၶႅင်ႇ။ ပႂ်ႉဢဝ်တူၺ်းထႅင်ႈလႄႈလွၵ်းၼိုင်ႈ။ ဢၢႆႈႁူဝ်လၢႆး မႂ်းပၢႆႈႁႃမႃးပေႃးသိုဝ်ႈဢမ်ႇၸႂ်ႈႁႃႉ။ ပွၵ်ႈမႃးလႄႈ ၼႆဝႃႈ မၼ်းၵႅတ်ႇၶႅၼ်ႇဢၼ်ၼႆႉၸႂ်ႈၼႄႇ။ ဝႆႉထႅင်ႈလႃႈ။ ဢေႃႈ မႂ်းၵေႃႈလႆႈမေႃမိၼ်။ မႂ်းထၢမ်မႂ်းၵေႃႈလႆႈမေႃမိၼ်။ မႂ်းၸၢင်ႈႁဵတ်းသင်လႆႈထႅင်ႈလႃႈ။ ၸၢႆး ၸဝ်ႈၸၢႆးၶႃႈ ၸဝ်ႈၸၢႆး ၽၢင်တူဝ်ၶႃႈၼႃႈ ၸဝ်ႈၸၢႆး။ ၽီၽျႃးထွၼ်း သူၼႆႉၵတ်ႉၶႅၼ်ႇတႄႉယဝ်ႉ။ ၸွမ်းၼင်ႇသူပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉ သူလူဝ်ႇလႆႈႁဵတ်းၸွမ်းဢေႃႈ။ ပေႃးဝႃႈႁဝ်းလူဝ်ႇသူ ႁဝ်းတေလႆႈမႃးႁႃသူတီႈလႂ်။ ပေႃးဝႃႈၸဝ်ႈၸၢႆးလူဝ်ႇၶႃႈ ဢဝ်ၽႃႇမိုဝ်းတူပ်း ၼႃႈလိၼ်မႂ်းသၢမ်ၵမ်း ၶႃႈတေႁွတ်ႈမႃးၵမ်းလဵဝ်ၶႃႈ။ ဢူဝ်း ၵႂႃႇဢေႃႈ ဢမိၼ်ႇၵႂႃႇပုၼ်ႉယဝ်ႉ။ လုၵ်ႈယိင်း လုၵ်ႈယိင်း ၸဝ်ႈပေႃႈႁွတ်ႈမႃးၶိုၼ်းယဝ်ႉ။ လုၵ်ႈယိင်း လုၵ်ႈယိင်းၵႂႃႇတူၺ်းၶၢပ်ႈတူဝ်ၸဝ်ႈမႄႈလုၵ်ႈယိင်းၼၼ်ႉသေ သမ်ႉၵႂႃႇတၢင်းလႂ် ႁၢႆၵႂႃႇၶၢဝ်းပေႃးႁိုင်ယဝ်ႉ သမ်ႉႁဵတ်းႁိုဝ်သေ ႁွတ်ႈမႃးၶိုၼ်း။ လွင်ႈတၢင်းတႄႉ ၸိူင်ႉၼႆၶႃႈဢေႃႈ ၸဝ်ႈပေႃႈ။